မႂ်ႇသုင်ၶႃႈ။ ဢၼ်ပီႈၼွင်ႉႁဝ်းၶဝ်လႆႈႁၼ်ယူႇယၢမ်းမိူဝ်ႈလဵဝ်ၼႆႉ ပဵၼ်တီႈမူႇဝၢၼ်ႈၶျွၵ်ႉၵလႅတ်ႉ ဢၼ်မီးတီႈသဵၼ်ႈတၢင်း ပသိူတ်ႇမၼုၵိတ်ႉ ရၢမ်းဢိၼ်းထြႃး ၶၼ်ၼႃးယၢဝ်း မိူင်းၵွၵ်ႇ ၸိုင်ႈထႆးၼႆၶႃႈဢေႃႈ။ ဝၼ်းမိူဝ်ႈၼႆႉတႄႉ ပဵၼ်ဝၼ်းထီႉ 3 လိူၼ်ထီႉ 1 ပီ 2022 ၶၢဝ်းယၢမ်းတၢင်းၶမ်ႈ မွၵ်ႈ 6 မူင်းၼႆႉၼႆၶႃႈဢေႃႈ။ ဢၼ်ၼႆႉၵေႃႈ တေပဵၼ်ၽၢင်ႁၢင်ႈတၢင်းၼွၵ်ႈမၼ်းၼႆၶႃႈ။ တၢင်းၼႂ်းမၼ်းပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈၵႂႃႇတူၺ်းၸွမ်းၵၼ်ၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၽၢင်ႁၢင်ႈၽၢႆႇတၢင်းၼႂ်းမၼ်းၼႆၶႃႈၼေႃႈ။ မီးၵူႈၸိူဝ်ႉၵူႈယိူင်ႈ မီးဢၼ်ႁၢင်ႈလီႁၢင်ႈငၢမ်းလၢႆလၢႆၼႆၶႃႈၼေႃႈ။ ပဵၼ်တီႈၵူၼ်းမႃးဢႅဝ်ႇလႄႇၶဝ် ထၢႆႇၶႅပ်းႁၢင်ႈ ႁၢင်ႈလီႁၢင်ႈငၢမ်းတႄႉတႄႉၼႆၶႃႈဢေႃႈ။ လႆႈဝႃႈပဵၼ်တီႈဢၼ်ႁၢင်ႈလီသၢင်ႇထုၵ်ႇ ႁၢင်ႈလီတႃတႄႉတႄႉၼႆၶႃႈဢေႃႈ။ မိူၼ်ၼင်ႇႁဝ်းလႆႈၵႂႃႇႁွတ်ႈၽႅဝ်ထိုင် တၢင်းမိူင်းယူးရူပ်ႉၼႆၶႃႈၼေႃႈ။ ႁၢင်ႈၽၢင်မၼ်းၵေႃႈ တေမိူၼ်ၼင်ႇတၢင်းမိူင်းယူးရူပ်ႉဝႆႉၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းဢွၼ်ၵၼ်ၶဝ်ႈၵႂႃႇတူၺ်း ၼႂ်းႁွင်ႈႁိူၼ်းဢွၼ်ႇဢၼ်ၼိုင်ႈၼႆၶႃႈၼေႃႈ။ တၢင်းၼႂ်းမၼ်းၼၼ်ႉၼႆ ၶဝ်တေႁၢင်ႈၶိူင်ႈဝႆႉၸိူင်ႉႁိုဝ်လၢႆလၢႆၼႆ ႁဝ်းၶႃႈၵႂႃႇတူၺ်းၸွမ်းၵၼ်ၶႃႈ။ In the good old key of G. Zeke and Zeb, Ted, Fred, and Bear named Tennessee. Zeke's twanging on banjo and a tapping with his feet, a banging on a dish pan with a real old country beat. One sure thing the bareback's got is real old. Quiet thoughts and quiet dreams, quiet walks by quiet streams, climbing hills where lovers go to watch the world around us. Until I found you, and all at once, yes, I knew. ဢေႃႈၶႃႈ ပဵၼ်ဢၼ်သုတ်းယဝ်ႉၵႂႃႇယဝ်ႉၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈပၼ်ႁႅင်း တူၺ်းၶလိပ်ႉဝီႇတီႇဢူဝ်ႇႁဝ်းၶႃႈ တင်းသဵင်ႈယူႇၶႃႈ။ သင်ဝႃႈၵျိူၵ်ႈၸႂ်ယူႇ ပေႃးၼႆၸိုင် ၶႅၼ်းတေႃႈ တဵၵ်းလၢႆႉ တဵၵ်းသျႄးပၼ်သေၵမ်းၶႃႈ။ ယဝ်ႉၵေႃႈ တဵၵ်းတိတ်းတၢမ်းလမ်းၸွမ်း ပႂ်ႉတူၺ်းတႃႇသေႇၼၼ်ႉၶႃႈၼႃႇၼေႃႈ။ သင်ဝႃႈ ၶႃႈႁဝ်းလႆႈႁဵတ်းၶလိပ်ႉဝီႇတီႇဢူဝ်ႇဢွၵ်ႇမႃးထႅင်ႈၼႆ တေလႆႈႁၼ်ၶိုတ်းတၼ်းၶၢဝ်းယၢမ်းၼၼ်ႉၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။